မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း လၢႆလၢႆတီႈ လၢႆလၢႆမိူင်း ပိုၼ်ၽၢဝ်ႇဢွၵ်ႇမႃး ပိူဝ်ႈတႃႇႁူမ်ႈမိုဝ်းၵၼ် ဢွမ်ႇဢီႈၸႂ်ႉတိုဝ်းၼမ်ႉမၼ်းၸၢၵ်ႈ ၽွင်းမိူဝ်ႈငဝ်းလၢႆးပွတ်းဝၼ်းဢွၵ်ႇၵၢင် သုၵ်ႉယုင်ႈယူႇၼႆႉ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းတီႈမိူင်းတႆးၼေႃႈ။ ၶေႃႈပိုၼ်ၽၢဝ်ႇပၼ်ပိုၼ်ႉႁူႉ ၵဵဝ်ႇလူၺ်ႈလွင်ႈတႃႇဢွမ်ႇဢီႈၸႂ်ႉတိုဝ်းၼမ်ႉမၼ်းၸၢၵ်ႈ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢုပ်ႉပိူင်ႇၽွင်းငမ်း။ လိၵ်ႈပိုၼ်ၽၢဝ်ႇၼႆႉ ဢွၵ်ႇမႃးမိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ပီ 2026။ ၶေႃႈထီႉ 1 ၸွမ်းလူၺ်ႈပၼ်ႁႃပၢင်တိုၵ်းလူင် ၼႂ်းၵႄႈမိူင်းဢမေႇရိၵၢၼ်ႇ မိူင်းဢိတ်ႇသရေး လႄႈ မိူင်းဢီႇရၢၼ်ႇ ဢိၵ်ႇပႃး မိူင်းၸိူဝ်းထုၵ်ႇဢွၵ်ႇၵႃႉၶၢႆၼမ်ႉမၼ်းၸၢၵ်ႈၶဝ်ၸိူဝ်းၼႆႉသေ ႁဵတ်းႁႂ်ႈမႃးၽတ်းယွၼ်ႈၵႃႈၶၼ်ၼမ်ႉမၼ်းၸၢၵ်ႈ တီႈၸိူဝ်းမိူင်းလႆႈသိုဝ်ႉၸႂ်ႉတိုဝ်းၼမ်ႉမၼ်းၸၢၵ်ႈ ပိူင်လူင်မၼ်း တုမ်ႉတိူဝ်ႉမိူင်းဢႃႇသျႃႇဝၼ်းဢွၵ်ႇႁဝ်းလႄႈ ႁဵတ်းႁႂ်ႈသိုဝ်ႉၶၢႆၵၼ်ယၢပ်ႇမႃး ႁဵတ်းႁႂ်ႈၶၼ်ၼမ်ႉမၼ်းၸၢၵ်ႈပုင်ႈၶိုၼ်ႈသုင် လၢႆလၢႆပုၼ်ႈမႃး ဝၼ်းဝၼ်းၶိုၼ်းၶိုၼ်းယူႇယဝ်ႉ။ ၶေႃႈထီႉ 2 ၵွပ်ႈပိူဝ်ႈၼၼ်လႄႈ ၼႂ်းၽွင်းၶၢဝ်းသိုဝ်ႉၶၢႆၼမ်ႉမၼ်းၸၢၵ်ႈယၢပ်ႇလႄႈ ၼမ်ႉမၼ်းၸၢၵ်ႈႁႅၵ်ႈသေ ၶၼ်ၼမ်ႉမၼ်းၸၢၵ်ႈၵႃႈၶိုၼ်ႈမႃးယူႇ ၵူႈဝၼ်းဝၼ်းၼႆႉ ၼင်ႇႁိုဝ်ၵူၼ်းမိူင်းဢိၵ်ႇၵူၼ်းသိုၵ်း တေဢမ်ႇလႆႈတူၵ်းတၢင်းယၢပ်ႇၽိုတ်ႇ ပူၼ်ႉလူၼ်ႉလိူဝ်ႁႅင်းၵႂႃႇလႄႈ ႁႂ်ႈမီးလွင်ႈၼပ်ႉသွၼ်ႇတႃႇၶၢဝ်းၼႃႈသေ ႁႂ်ႈဢွၼ်ၵၼ်မီးလွင်ႈပွင်ႇၸႂ် ၵွတ်ႇၶေႃးသၢၼ်မိုဝ်းၵၼ် လတ်းၽၢၼ်ႇၶၢမ်ႈပူၼ်ႉလႆႈ လွင်ႈၶဵင်ႇတႃႉလူင်ၼႆႉၵႂႃႇၼၼ်ႉ ၸင်ႇလႆႈပိုၼ်ၽၢဝ်ႇယူႇယဝ်ႉ။ ၶေႃႈထီႉ 3 ၽူႈၵႃႉၶၢႆၼမ်ႉမၼ်းႁဝ်းၶဝ်ၵူႈတီႈ တေဢမ်ႇလႆႈတၢင်ႇၶၼ်ၼမ်ႉမၼ်းၸၢၵ်ႈသုင်ၶိုၼ်ႈႁႅင်း ၸွမ်းလေႃးၽႃႉၸဝ်ႈၵဝ်ႇလႄႈ တေဢမ်ႇလႆႈၶၢႆလူၼ်ႉၶၢႆလိူဝ်ပၼ် ၵူၼ်းၵေႃႉလဵဝ် တီႈလဵဝ် မိုဝ်ႉလဵဝ် ဝၼ်းလဵဝ် တေဢမ်ႇလႆႈလၵ်ႉယွမ်းႁႅင်းလီတႃႇၼမ်ႉမၼ်းသေၶၢႆ တေလႆႈၶၢႆပၼ်လီတႃႇမၢၼ်ႇမၢၼ်ႇ တေဢမ်ႇလႆႈလၵ်ႉဢဝ်ၼမ်ႉမၼ်းသိူင်ႇဝႆႉသေ လႅၼ်ဝႃႈၼမ်ႉမၼ်းမူတ်းလႃးလႃး တေလႆႈၼပ်ႉသွၼ်ႇတေႃႇတူဝ်ၸဝ်ႈၵဝ်ႇသေ ၸွႆႈၵၼ်ၵႂႃႇယူႇယဝ်ႉ။ ၶေႃႈထီႉ 4 ၵူၼ်းၸႂ်ႉတိုဝ်းၼမ်ႉမၼ်းၸၢၵ်ႈၵူႈၸဝ်ႈၵူႈၵေႃႉ တေဢမ်ႇလႆႈသိုဝ်ႉၼမ်ႉမၼ်းၸၢၵ်ႈယိုင်ႈဝႆႉ တႃႇၵေႃႉလဵဝ်တီႈလဵဝ်လႄႈ ဝူၼ်ႉတႃႇၵေႃႉလဵဝ်သေ သိူင်ႇၼမ်ႉမၼ်းဝႆႉ ဢမ်ႇမီးလွင်ႈလူဝ်ႇသေ ယႃႇပေၸႂ်ႉတိုဝ်းလူတ်ႉၵႃး သဵင်ႈသုမ်းၼမ်ႉမၼ်းၸၢၵ်ႈလၢႆလၢႆ တေလႆႈဢွၼ်ၵၼ်ဢွမ်ႇဢီႈ ၼမ်ႉမၼ်းၸၢၵ်ႈၵူႈတီႈၵူႈတၢင်းၵႂႃႇယူႇယဝ်ႉ။ ၶေႃႈထီႉ 5 ၽူႈၵႃႉၶၢႆဢိၵ်ႇ ၽူႈၸႂ်ႉတိုဝ်းၼမ်ႉမၼ်းၸၢၵ်ႈၼႆႉ မီးပုၼ်ႈၽွၼ်းဢွမ်ႇဢီႈသိမ်းပႅင်း လွင်ႈၸႂ်ႉတိုဝ်းၼမ်ႉမၼ်းၸၢၵ်ႈ တႃႇၶၢမ်ႈပူၼ်ႉလႆႈလွင်ႈယၢပ်ႇၽိုတ်ႇၼႆႉၵႂႃႇယူႇယဝ်ႉ။ ႁွင်ႈၵၢၼ်ပိုၼ်ၽၢဝ်ႇသူၼ်းတုမ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢေႃႈၶႃႈ ၽိုၼ်လိၵ်ႈဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈဢေႃႈ။ ၵေႃႈပေႃးပဵၼ်လႆႈတႄႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈၶဝ် ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈသင်ၼႆ ႁဝ်းၶႃႈၵေႃႈဢမ်ႇႁူႉလႆႈၶႃႈၼေႃႈ။ မၢင်တီႈမၢင်တၢင်း ဢၼ်ပဵၼ်ၸဝ်ႈသႅင်ၶဝ် ပိူၼ်ႈၸၢင်ႈဢဝ်တိုဝ်ႉတၢင်းသေၵေႃႈ ၶိုၼ်ႈၶၼ်မၼ်းႁႃႉသင်ႁႃႉ ႁဵတ်းၼႆၼၼ်ႉၶႃႈၼေႃႈ။ ပေႃးဝႃႈလႆႈႁၼ်ၽိုၼ်လိၵ်ႈဢၼ်ၼႆႉယဝ်ႉၼႆၼႃႇ ႁႂ်ႈပိူၼ်ႈတေဢမ်ႇၶိုၼ်ႈၶၼ်မၼ်းယဝ်ႉၵေႃႈ တေဢမ်ႇလႆႈတိုဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးၼၼ်ၼႆၸိုင် ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းငဝ်းလၢႆး လၢႆလၢႆတီႈ လၢႆလၢႆမိူင်းၼႆၶႃႈၼေႃႈ ဝႃႈပိူၼ်ႈမီးပိူင် ယဝ်ႉၵေႃႈမီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ဢွမ်ႇဢီႈၸႂ်ႉတိုဝ်းၼမ်ႉမၼ်းဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ သၢႆငၢႆငဝ်းလၢႆးၼမ်ႉမၼ်းလူၵ်ႈလုမ်ႈၾႃႉၼႆႉတႄႉ တေလႆႈဝႃႈၶိုၼ်ႈသုင်ႁႅင်းတႄႉၶႃႈဢေႃႈ။ ၶိုၼ်ႈသုင်ႁႅင်းသုတ်းၼႂ်းၶၢဝ်းတၢင်း 4 ပီၶႃႈဝႃႈ။ ႁဵတ်းႁႂ်ႈလၢႆလၢႆမိူင်းၼႆႉ မိူဝ်ႈလဵဝ်ၼႆႉ ပိူၼ်ႈၵေႃႈတႄႇဢွၵ်ႇပၵ်းဢွၵ်ႇပိူင်မႃး ႁင်းၽႂ်ႁင်းမၼ်းယဝ်ႉၶႃႈ ပိူဝ်ႈတႃႇတေဢွမ်ႇဢီႈၸႂ်ႉတိုဝ်းၼမ်ႉမၼ်းၵႂႃႇ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈ တီႈၼႂ်းမိူင်းထႆးၶႃႈၼေႃႈ မိူဝ်ႈဝၼ်းထီႉ 10 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈၶႃႈ လႆႈဢွၵ်ႇၶေႃႈသင်ႇၵႂႃႇတီႈႁွင်ႈၵၢၼ်ၾၢႆႇၶႃႈႁၢပ်ႇၵၢၼ်ၶူၼ်ၶႃႈၼေႃႈ ဝႃႈ ၼႃႈၵၢၼ်မၢင်မဵဝ်းမၢင်သႅၼ်း တီႈဢၼ်ယူႇတီႈႁိူၼ်းသေႁဵတ်းၵၢၼ်လႆႈၼၼ်ႉၵေႃႈ ႁႂ်ႈလႆႈယူႇတီႈႁိူၼ်းသေႁဵတ်းၵၢၼ်ၵႂႃႇ ပိူဝ်ႈတႃႇလူတ်းယွမ်းလွင်ႈၼမ်ႉမၼ်းလူတ်ႉၼမ်ႉမၼ်းၵႃး ဢၼ်လုၵ်ႉတီႈႁိူၼ်းသေၵေႃႈ ၵႂႃႇႁဵတ်းၵၢၼ်ၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ပၼ်ႁႅင်းဢီး ႁႂ်ႈပႆၶိုၼ်ႈပႆလူင်းတီႈၶူဝ်လႆ တႅၼ်းတီႈၶိုၼ်ႈတၢင်းလိပ်ႉဝႃႈ ၶူဝ်လႆလိူၼ်ႈ ၶူဝ်လႆၾႆးၾႃႉဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉ ဢၼ်ပဵၼ်တီႈၼႂ်းႁွင်ႈႁဵတ်းၵၢၼ်ဝႃႈသင်ဝႃႈၸိူဝ်းၼႆႉၵေႃႈ ဢႄးယႃးၵွၼ်းၼႆႉ ႁႂ်ႈပဵၼ်တၢင်းႁႅင်းၵတ်းမၼ်းၼႆႉ 26 ထိုင် 27 တီႇၵရီႇသႄႇလ်သီႇယတ်ႉၶႃႈ။ လိူဝ်သေၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်း ႁႂ်ႈၶႃႈႁၢပ်ႇၵၢၼ်ၶူၼ် ၼုင်ႈသိူဝ်ႈၶႅၼ်ပွတ်း တႅၼ်းတီႈသႂ်ႇၶူဝ်းဢၼ်ပဵၼ်ၸုမ်ႇပဵၼ်ၸုမ်ႇ ပိူဝ်ႈတႃႇလူတ်းယွမ်းလွင်ႈတၢင်းမႆႈ လူတ်းယွမ်းလွင်ႈပိုတ်ႇဢႄးၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ။ တၢင်းၾၢႆႇလူင်ပွင်ၸိုင်ႈၵေႃႈ ယိုၼ်ယၼ်ဝႃႈ မိူဝ်ႈလဵဝ်ၼႆႉ တီႈၼႂ်းမိူင်းထႆး မီးၼမ်ႉမၼ်းတႃႇၸႂ်ႉတိုဝ်းၼႆႉ မွၵ်ႈ 95 ဝၼ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းတီႈၼွၵ်ႈဝၢၼ်ႈၼွၵ်ႈမိူင်းၶႃႈ။ တီႈမိူင်းပႃႇၵီႇသထၢၼ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ၵဵဝ်ႇၵပ်းလွင်ႈႁႅင်းထၢတ်ႈ သင်ႇပိၵ်ႉႁူင်းႁဵၼ်း ယဝ်ႉၵေႃႈ ႁႂ်ႈလုၵ်ႈဢွၼ်ႇႁဵၼ်းၼႆႉ ႁဵၼ်းတၢင်းဢွၼ်ႊလၢႆႊၶႃႈ။ လိူဝ်သေၼၼ်ႉၵေႃႈ သင်ႇႁႂ်ႈၵူၼ်းႁဵတ်းၵၢၼ်ၶႃႈ ႁၢပ်ႇၵၢၼ်ၶူၼ်မွၵ်ႈ ႁူဝ်ပၢၵ်ႇလႂ် 50% ဢမ်ႇၼၼ်ၵေႃႈ မွၵ်ႈၶိုင်ႈၼိုင်ႈၼႆႉ ႁဵတ်းၵၢၼ်တီႈႁိူၼ်း ပိူဝ်ႈတႃႇလူတ်းယွမ်း လွင်ႈၸႂ်ႉတိုဝ်းၼမ်ႉမၼ်း လုၵ်ႉတီႈႁိူၼ်း ယဝ်ႉၵေႃႈ ၵႂႃႇႁဵတ်းၵၢၼ်တီႈလုမ်းၼႆၶႃႈဢေႃႈ။ တီႈၼႂ်းမိူင်းၾီႇလိပ်ႉပိၼ်းၶႃႈ ၵေႃႈလႆႈဢွၵ်ႇမႃးပိူင်ဝႃႈ ႁႂ်ႈၶႃႈႁၢပ်ႇၵၢၼ်ၶူၼ်ၼႆႉ ႁဵတ်းၵၢၼ် 4 ဝၼ်းတေႃႇ 1 ဝူင်ႈၵူၺ်းၼႆၶႃႈဝႃႈ ပိူဝ်ႈတႃႇလူတ်းယွမ်း လွင်ႈၸႂ်ႉတိုဝ်းၼမ်ႉမၼ်းၸၢၵ်ႈၼႆၶႃႈၼေႃႈ။ ပိူင်ဢၼ်ၼႆႉတႄႉၵေႃႈ ယုမ်ႇယမ်ဝႃႈ လၢႆလၢႆၵေႃႉၼႆႉ လႅပ်ႈတေလႆႈၸႂ်ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈဝၼ်းတၢင်းတႄႉၵေႃႈ 1 ဝူင်ႈၼႆႉ ႁဵတ်းၵၢၼ် 5 ဝၼ်းၼၼ်ႉၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ လူင်ပွင်ၸိုင်ႈၶဝ်ဝႃႈ ႁဵတ်းၵၢၼ် 4 ဝၼ်းၵူၺ်းၼႆဝႃႈ။ လိူဝ်သေၼၼ်ႉၼႆၵေႃႈ တိုၵ်းသူၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ပတ်းပိုၼ်ႉတူဝ်မိူင်းၼႆႉ လူတ်းယွမ်းလွင်ႈၸႂ်ႉတိုဝ်း ဢၼ်တီႈတေၸၢင်ႈႁဵတ်းႁႂ်ႈသဵင်ႈၼမ်ႉမၼ်းၸၢၵ်ႈၼၼ်ႉၶႃႈၼႃႇၼေႃႈ။ ၸွႆႈၸွႆႈၵၼ် ဢွမ်ႇဢီႈၵႂႃႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းမိူင်းႁူမ်ႈတုမ်ၶႃႈ။ တီႈၼႂ်းမိူင်းႁူမ်ႈတုမ်ၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉ ဢွၵ်ႇမႃးပိူင် ၵႃးလူတ်ႉၶိူင်ႈ ဢၼ်ပဵၼ်ၵႃးသုၼ်ႇတူဝ်ၼႆႉၶႃႈၼေႃႈ ႁႂ်ႈပိၼ်ႇပုတ်ႈၵၼ်ၸႂ်ႉ 1 ဝၼ်း 1 သႅၼ်ၼႆႉၼေႃႈ။ မိူၼ်ၸိူင်ႉၼင်ႇ ဝၼ်းၵူပ်ႉဝၼ်းၵိၵ်ႈ ဢၼ်ဝႃႈၼၼ်ႉယဝ်ႉၼႆၶႃႈၼေႃႈ။ ႁႂ်ႈပၼ်ပုတ်ႈၵၼ် ယဝ်ႉၵေႃႈ ၸႂ်ႉတိုဝ်းၵႂႃႇ ဝၼ်းဝဵၼ်ႉဝၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇလူတ်းယွမ်းလႆႈ ဢၼ်ၸႂ်ႉတိုဝ်းၼမ်ႉမၼ်းၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ၶႅပ်းႁၢင်ႈတီႈမိူင်းႁူမ်ႈတုမ်ၶႃႈၼႃႇ။ ၵေႃႈယိၼ်းၸူမ်းထိုင် ၽူႈထၢႆႇၶႅပ်းႁၢင်ႈၼႆၶႃႈ။ တီႈမိူင်းၶႅမ်ႇပူဝ်းတီးယႃးၶႃႈ လူင်ပွင်ၸိုင်ႈၶဝ်လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ယႃႇပေသိမ်းပႅင်းဝႆႉၼမ်ႉမၼ်း ပႃးယဝ်ႉၵေႃႈ ယႃႇပေၶိုၼ်ႈၶၼ်ၼမ်ႉမၼ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႂ်းမိူင်းဢမေႇရိၵႃးၶႃႈ။ ၸွမ်ၸိုင်ႈ တေႃႇၼႄႇထရမ်ႉၶႃႈ လႆႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၵေႃႈ တိုၵ်ႉမီးလွင်ႈႁၢင်ႈႁႅၼ်း ပိူဝ်ႈတႃႇတေဢဝ်ငဝ်းလၢႆးၶိုၵ်ႉၶၵ်ႉ မိူၼ်ၸိူင်ႉၼင်ႇဝႃႈ ၵိုတ်းလွင်ႈၵဵပ်းၶွၼ်ႇ ဢၼ်ဢဝ်ၼမ်ႉမၼ်းၶဝ်ႈ ၸူဝ်ႈၶၢဝ်း ပႃးယဝ်ႉၵေႃႈ ပွႆႇၼမ်ႉမၼ်းဢၼ်ၵဵပ်းဝႆႉၸိူဝ်းၼႆႉ မႃးပၼ်ၵူၼ်းဝၢၼ်ႈၵူၼ်းမိူင်းၸႂ်ႉ ပိူဝ်ႈတႃႇၸွႆႈလူတ်းယွမ်းလွင်ႈဢၼ်ၵူၼ်းဝၢၼ်ႈၵူၼ်းမိူင်း လႆႈသိုဝ်ႉၼမ်ႉမၼ်းၵႃႈၶၼ်ယႂ်ႇၵႃႈၶၼ်လူင်ၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင်လၢႆလၢႆမိူင်း ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ မိူဝ်ႈလဵဝ် ၵူၼ်းမိူင်းတီႈမိူင်းဢမေႇရိၵႃးၼႆႉၵေႃႈ ပေႃးဝႃႈၵႂႃႇတိူမ်းၼမ်ႉမၼ်းၼႆၵေႃႈ ၼမ်ႉမၼ်းၼႆႉ တိူဝ်းၵႃႈမႃးၼႆၶႃႈဝႃႈၼႆၼႃႇ။ တေႁဵတ်းၸိူင်ႉႁိုဝ်ၼႆ မိူဝ်ႈလဵဝ်ၵေႃႈ ယူႇတီႈၽူႈယႂ်ႇၵူၼ်းလူင်ၶဝ်ၼႆႉ တိုၵ်ႉဢုပ်ႇဢူဝ်းၵၼ်ယူႇ ႁဵတ်းၼႆၶႃႈဢေႃႈ။ ပိူဝ်ႈတႃႇလူတ်းယွမ်းလႆႈ လွင်ႈတီႈဢၼ်ၵူၼ်းမိူင်း လႆႈသိုဝ်ႉၸႂ်ႉတိုဝ်းၼမ်ႉမၼ်း ဢၼ်ၵႃႈၶၼ်ယႂ်ႇၵႃႈၶၼ်ၶိုၼ်ႈၼႆႉ ၸိူင်ႉၼႆၶႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၶၼ်ၼမ်ႉမၼ်းၼႆႉ ၸွင်ႇမၼ်းၶိုၼ်ႈႁႅင်းၶႃႈ ပေႃးယဝ်ႉၵေႃႈ ၸွင်ႇႁႃသိုဝ်ႉၼမ်ႉမၼ်းယၢပ်ႇၶႃႈႁိုဝ် ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၼႄၵၼ်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေႁူႉလႆႈဝႃႈ ငဝ်းလၢႆးပွတ်းဝၼ်းဢွၵ်ႇၵၢင် ပဵၼ်ႁိုဝ်ပဵၼ်ႁၢႆယဝ်ႉၽွင်ႈၼႆ ၶႃႈႁဝ်းၵေႃႈ တေၶတ်းၸႂ်ႁႃၶေႃႈမုၼ်း ယဝ်ႉၵေႃႈ မႃးဢပ်ႉတဵတ်ႉပၼ်ပီႈၼွင်ႉၶႃႈၵႂႃႇၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈယိုဝ်းၵၼ်တိုၵ်းၵၼ်ဝႃႈၼႆသေတႃႉ မၼ်းသမ်ႉတိုၵ်ႉၶိုၵ်ႉပႃး လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၶွင်ႁဝ်းႁႃးပီႈၼွင်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။